မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း လွင်ႈတၢင်းလၢႆးႁူဝ်ယွႆႈယမ် လွင်ႈႁူဝ်ႁုပ်ႈဢၼ်လႆႈပဵၼ်ၵႂႃႇတီႈမိူင်းဝႄႇၼေႇၸူၺ်ႇလႃႇၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ တူဝ်ၽူႈၼမ်းၶဝ်ၼၼ်ႉၼႆ ႁွတ်ႈထိုင်တီႈဝဵင်းလူင်ၼိဝ်းယွၵ်ႉယဝ်ႉၶႃႈ။ မိူဝ်ႈၼႆႉၵမ်းလဵဝ်ၶႃႈၼေႃႈ ဝၼ်းထီႉ 4 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်ဢၼ်တၢင်ႇတူဝ် ၼီႇၶူဝ်ႇလတ်ႉ မႃႇတူႇတူဝ်ႇ ၸွမ်ၸိုင်ႈမိူင်းဝႄႇၼေႇၸူၺ်ႇလႃႇ လႄႈတင်း သီႇလီႇယႃႇ ၾေႃႇရႅတ်ႉ ၵေႃႈပဵၼ်မေးၼၢင်းၼႆၶႃႈ ႁွတ်ႈထိုင်တီႈဝဵင်းလူင်ၼိဝ်းယွၵ်ႉယဝ်ႉၼႆၶႃႈဢေႃႈ။ မိူဝ်ႈပူၼ်ႉမႃးဢမ်ႇလၢႆၸူဝ်ႈမူင်းၼႆႉၵူၺ်းၼႆၶႃႈဢေႃႈ။ ၶႃႈလၢမ်းဝႃႈ ၽူႈၼမ်းဝႄႇၼေႇၸူၺ်ႇလႃႇၼႆႉ တေၸၢင်ႈၺႃးဢဝ်တူဝ်ၶိုၼ်ႈလုမ်းတႅပ်းတတ်းတြႃး ၵဵဝ်ႇၵပ်းလူၺ်ႈလွင်ႈတၢင်းၽိတ်း ဢၼ်ၵဵဝ်ႇၶွင်ႈယႃႈမဝ်းၵမ် လႄႈ ၶိူင်ႈၵွင်ႈၵၢင်ႇ တီႈလုမ်းတႅပ်းတတ်းတြႃး တီႈမႅၼ်ႇႁႅတ်ႉတၼ်ႇ ဝဵင်းလူင်ၼိဝ်းယွၵ်ႉ ၼႂ်းဝူင်ႈၼႃႈၼႆႉ ႁဵတ်းၼႆၶႃႈဢေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ယူႇတီႈဢမေႇရိၵၢၼ်ႇၶႃႈ ၵေႃႈလႆႈသူင်ႇဢဵၼ်ႁႅင်းၶဝ်ႈတီႈၼႂ်းဝႄႇၼေႇၸူၺ်ႇလႃႇ မိူဝ်ႈၵၢင်ၼႂ်ၸဝ်ႉၸဝ်ႉ ၶွင်ဝၼ်းထီႉ 3 ၶႃႈၼေႃႈ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈသေ ပေႃးယဝ်ႉၵေႃႈ လႆႈၶဝ်ႈတီႉၺွပ်းၵုမ်းတူဝ် ၼီႇၶူဝ်ႇလတ်ႉ မႃႇတူႇတူဝ်ႇ လႄႈတင်းၵေႃႉပဵၼ်မေးၼၢင်းၼေႃႈ တီႈႁွင်ႈၼွၼ်းၼႆၶႃႈၼေႃႈ။ တေလႆႈဝႃႈ လၵ်ႉတူဝ်ဢွၵ်ႇမႃးတီႈႁွင်ႈၼွၼ်း တီႈႁိူၼ်းၶဝ် ဢၼ်မီးဝႆႉယူႇတီႈဝဵင်းလူင်ၵႃႇရႃႇၵၢတ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈ။ ၼႂ်းတွၼ်ႈၼႆႉ ၶႅပ်းႁၢင်ႈတႄႉၵေႃႈ ၶႃႈတေၼႄႁူမ်ႈၵၼ်ၵႂႃႇၸိူင်ႉၼႆသေ ၶႃႈတေဢၢၼ်ႇၼႄပၼ်ပီႈၼွင်ႉၶႃႈၵႂႃႇ ၵဵဝ်ႇၵပ်းလွင်ႈငဝ်းလၢႆး လၢႆၶၵ်ႉလၢႆတွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ယူႇတီႈတၢင်းၾၢႆႇၸွမ်ၸိုင်ႈဢမေႇရိၵၢၼ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လွင်ႈတီႈဢၼ်ၶဝ်ပိုတ်းတိုၵ်းတီႈဝႄႇၼေႇၸူၺ်ႇလႃႇ ၼႂ်းပွၵ်ႈၵမ်းၼႆႉၼႆႉ ဢမ်ႇမီးၵေႃႉသိုၵ်းၵေႃႉႁၢၼ်ဢမေႇရိၵၢၼ်ႇ လႆႈလူႉသဵင်ႈသၢႆၸႂ် ဢမ်ႇၼၼ်ၵေႃႈ မၢတ်ႇၸဵပ်းႁႅင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၶႃႈ တၢင်းၾၢႆႇ CNN ၼႆႉတႄႉၵေႃႈ ပိုၼ်ၽၢဝ်ႇဝႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵေႃႉသိုၵ်းၵေႃႉႁၢၼ် ၵမ်ႈၽွင်ႈလႆႈႁပ်ႉၸဵပ်းမၢတ်ႇယူႇၼႆဢေႃႈ။ ၵူၺ်းၵႃႈဝႃႈ ဢၼ်မၢတ်ႇၸဵပ်းႁႅင်းတႄႉၵေႃႈ ဢမ်ႇမီး ႁဵတ်းၼႆၶႃႈ။ ဢၼ်လူႉသဵင်ႈသၢႆၸႂ်တႄႉၵေႃႈ ဢမ်ႇမီးၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်လွင်ႈတၢင်းပိူင်ပဵၼ်ၼႆႉယဝ်ႉ ဝၢႆးသေပဵၼ်ၸိူင်ႉၼႆယဝ်ႉ ဢမ်ႇၸႂ်ႈၶႃႈ မီးၵူၼ်းဝၢၼ်ႈၵူၼ်းမိူင်းဝႄႇၼေႇၸူၺ်ႇလႃႇၼႆႉ ဢွၼ်ၵၼ်ဢွၵ်ႇမႃး ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း တင်းၼမ်တင်းလၢႆၼႆၶႃႈၼေႃႈ။ မိူဝ်ႈတႄႇမႃးၼႆႉ ထၢင်ႇဝႃႈၶဝ်ဢွၵ်ႇမႃးၼႄၵၢင်ၸႂ်ၼေႃႈ ၵူၺ်းၵႃႈဝႃႈ ဢမ်ႇၸႂ်ႈၼႆၶႃႈဢေႃႈ။ ၸိူဝ်းၶဝ်ၼႆႉ ဢွၵ်ႇမႃးၸွမ်းသဵၼ်ႈတၢင်းသၢႆတၢင်းသေ မႃးၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ႁူမ်ႁူမ်ၸူမ်းၸူမ်း ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ မၼ်းပဵၼ်ၶိင်ႇၶၢဝ်းယၢမ်း တီႈဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ မုင်ႈမွင်းမႃးႁိုင် 25 ပီယဝ်ႉၼႆၶႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ဢမ်ႇမီးၽူႈလႂ်ၽႂ် ဢဝ်တူဝ်ၸွမ်ၸိုင်ႈၵေႃႉၼႆႉ လူင်းလႆႈၼၼ်ႉၼႃႇၼေႃႈ။ ပဵၼ်သမ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်း တေဢွၵ်ႇမႃးၼႄၵၢင်ၸႂ်ႁႃႉ ဢမ်ႇၼၼ်ၵေႃႈ မိူၼ်ၼင်ႇဝႃႈ ၾၢႆႇၶၢၼ်ႉပႃႇတီႇတၢင်ႇဢၼ် ဢွင်ႇပေႉလိူၵ်ႈတင်ႈႁႃႉ ႁိုဝ်ၵေႃႈယဝ်ႉ ႁဵတ်းၸိူင်ႉႁိုဝ်ၸိူင်ႉႁႃ လၢႆးလႂ်ၵေႃႈယဝ်ႉဝႃႈ ဢမ်ႇၸၢင်ႈဢဝ်ၽူႈၼမ်းၵေႃႉၼႆႉၼႆႉ လူင်းလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ထုၵ်ႇၺႃးတီႉၺွပ်းၵႂႃႇၸိူင်ႉၼင်ႇၼႆၼႆႉၼႆ ၵူၼ်းမိူင်းတႄႉၵေႃႈ ပဵၼ်ဢၼ်ႁူမ်ၸူမ်း ၸူမ်းသိူဝ်းတႄႉတႄႉဝႃႈဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ တၢင်းၾၢႆႇၸွမ်ၸိုင်ႈဢမေႇရိၵၢၼ်ႇၶႃႈၼေႃႈ ၵေႃႈတေၶဝ်ႈၽွင်းငမ်းဝႄႇၼေႇၸူၺ်ႇလႃႇ ၸူဝ်ႈၶၢဝ်း တေႃႇပေႃးထိုင် မီးလွင်ႈပိၼ်ႇပၢႆႇဢႃႇၼႃႇဢမ်းၼၢတ်ႈ မီးမႃး လူင်ပွင်ၸိုင်ႈမႂ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ တေႁႂ်ႈဢၼ်ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၵဵဝ်ႇၵပ်းလွင်ႈၼမ်ႉမၼ်းၼႆႉ ၶဝ်ၶပ်းၶိုင်ႁဵတ်းၵၢၼ်ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၼႂ်းတွၼ်ႈၼိုင်ႈၼေႃႈ။ ၵမ်းၼႆႉ သိုပ်ႇမႃးထႅင်ႈၼႆၶႃႈ တၢင်းၾၢႆႇရတ်ႉသျႃးၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈဝႃႈ ႁဵၵ်ႈႁွင်ႉႁႂ်ႈဢမေႇရိၵၢၼ်ႇၼႆႉ ပွႆႇပၼ်တူဝ်ၸွမ်ၸိုင်ႈဝႄႇၼေႇၸူၺ်ႇလႃႇ ၵွပ်ႈပိူဝ်ႈဝႃႈ ၸွမ်ၸိုင်ႈၵေႃႉၼႆႉၼႆႉ ဢွင်ႇပေႉပၢင်လိူၵ်ႈတင်ႈႁႅဝ်ၵေႃႈ လႆႈတမ်ၼႅင်ႇတၼ်းႁဵင်းမႃး ၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ တၢင်းႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၶႄႇ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ လၢတ်ႈဝႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ် ယဝ်ႉၵေႃႈယွၼ်းသႄႉသွမ်းဢမေႇရိၵၢၼ်ႇ တႄႉတႄႉဝႃႈဝႃႈ ၵဵဝ်ႇလူၺ်ႈလွင်ႈဢၼ်လႆႈပိုတ်းတိုၵ်း တေႃႇဝႄႇၼေႇၸူၺ်ႇလႃႇ ၼႂ်းပွၵ်ႈၵမ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ဢမေႇရိၵၢၼ်ႇၼၼ်ႉၼႆႉ ပူၼ်ႉပႅၼ်ပၵ်းပိူင်မၢႆမီႈ ၸႃႉၸိုင်ႈလုမ်ႈၾႃႉ ပေႃးယဝ်ႉၵေႃႈ ပူၼ်ႉပႅၼ်ပႃးမိူင်းၶွင်ဝႄႇၼေႇၸူၺ်ႇလႃႇ ယဝ်ႉၵေႃႈ ပူၼ်ႉပႅၼ်ပႃးလွင်ႈငမ်းယဵၼ် လွင်ႈမၼ်ႈၵိုမ်း တၢင်းပွတ်းတွၼ်ႈ လႃႇတိၼ်ႇဢမေႇရိၵႃႇ လႄႈတင်း ၶႄႇရိပ်ႉပီႇယၼ်ႇ ဝႆႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၾၢႆႇၶႄႇလႆႈဢွၵ်ႇမႃးပိုၼ်ၽၢဝ်ႇၸိူင်ႉၼႆၼႆၶႃႈ။ ၵမ်းၼႆႉၵေႃႈ သမ်ႉမီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၼႆႉၼႆ ယူႇတီႈသၽႃးၶွင်ႇၵရႅတ်ႉ ဢၼ်ဝႃႈၼႆႉ ဢမ်ႇလႆႈႁူႉလွင်ႈဢၼ်ၼႆႉမႃးဢွၼ်တၢင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈၼႆ မိူဝ်ႈလဵဝ်ၼႆႉ တီႈၼႂ်းသၽႃးၼႆႉၵေႃႈ မၼ်းၵေႃႈမီးလွင်ႈထတ်းသၢင်လႄႈ ပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ဢမ်ႇလႆႈပွင်ႇလႅင်းပၼ် တီႈၼႂ်းသၽႃးၶွင်ႇၵရႅတ်ႉ လူင်ႈၼႃႈဝႃႈ တေႁဵတ်းၸိူင်ႉၼၼ်ၸိူင်ႉၼႆၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ႁဵတ်းႁႂ်ႈမီးသဵင်ထတ်းသၢင် သင်ၸိူဝ်းၼႆႉ ဢွၵ်ႇမႃးပႃးၸွမ်း ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ပဵၼ်ၾၢႆႇၶၢၼ်ႉ ၾၢႆႇတီႈဢမ်ႇၸႂ်ႈလူင်ပွင်ၸိုင်ႈၼႆႉၶႃႈၼႃႇ ၵေႃႈဢွၵ်ႇမႃးမွၵ်ႇလၢတ်ႈၶႃႈၼေႃႈဝႃႈ လွင်ႈတီႈႁဵတ်းပၢင်တိုၵ်း ဢမ်ႇၼၼ်ၵေႃႈ ပိုတ်ႇပၢင်တိုၵ်း လူၺ်ႈတီႈဢမ်ႇလႆႈၶႂၢင်ႉတီႈသၽႃးၼႆႉ ပဵၼ်လွင်ႈတီႈဝႆႉမဝ်မၢင်လႄႈ မၼ်းၸၢင်ႈပဵၼ်ၽေးဢၼ်ႁၢႆႉၸွမ်းမႃး ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇပၵ်းပိူင်မၢႆမီႈၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ မၼ်းတေၸၢင်ႈပဵၼ်မိူၼ်ၼင်ႇဢီႇရၢၵ်ႈၼႆဝႃႈၼႃႇ။ တၢင်းၾၢႆႇၽူႈလူင်ႉလႅၼ်ၾၢႆႇမၢႆမီႈၶဝ်ၼၼ်ႉၶႃႈၼေႃႈ ၶဝ်ၵေႃႈမႃးတႅၵ်ႈၼိူင်းၼႆဝႃႈ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၼႆႉ မၼ်းငၢႆႈမိူၼ်ၼင်ႇမိူဝ်ႈၵႂႃႇပိုတ်ႇတိုၵ်းဢီႇရၢၵ်ႈ မိူဝ်ႈၽွင်းပီ 2003 ၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်ထႅင်ႈဝႃႈ ပၢႆးမၢၵ်ႈမီးတေလီ တေၶိုၼ်ႈယႂ်ႇ တေႁုင်ႈႁိူင်း ဢၼ်ဝႃႈၼႆႉ မၼ်းတေလႆႈမီးလုမ်းတႅပ်းတတ်းတြႃးတီႈလွတ်ႈလႅဝ်း ပေႃးယဝ်ႉၵေႃႈ မီးပၵ်းပိူင်မၢႆမီႈ တီႈဢၼ်ၵူၼ်းတင်းၼမ်ယုမ်ႇယမ်ၼပ်ႉထိုဝ်ၼႆၼေႃႈ။ ဢမ်ႇၸႂ်ႈဢဝ်လၢႆးဢႃႇၼႃႇသိုၵ်းႁေၵေႃႈ မိူၼ်ၸိူင်ႉဝႃႈ ၸႂ်ႉဢမ်းၼၢတ်ႈႁေ ၶပ်းၶိုင်ၵႂႃႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈပဵၼ်ၵႂႃႇၸိူင်ႉၼႆၼႆၼႆၸိုင် ဢမ်ႇသင်ထုၵ်ႇမၼ်းၼႆၵေႃႈ တေၸၢင်ႈမီးလွင်ႈဢၼ်ၸုၵ်းၸၢၵ်ႈၸွမ်းမႃး မိူၼ်ၸိူင်ႉၼင်ႇဢၼ်ယၢမ်ႈတီႈပဵၼ်တီႈၼႂ်းဢီႇရၢၵ်ႈၼၼ်ႉ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇလၢႆလၢႆႁွင်ႈၵၢၼ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇထႆးရတ်ႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ငဝ်းလၢႆးတေႃႇထိုင်မိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼႆယဝ်ႉၼႆၶႃႈဢေႃႈ။ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇ ႁဵတ်းၼႆၶႃႈၼေႃႈ။ မၢင်ၵေႃႉၼႆၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်လႄႈ မႃးထတ်းသၢင်တင်းၼမ်ၶႃႈၼေႃႈဝႃႈ သိုၵ်းၵမ်ႇၽႃႇပွၵ်ႈၵမ်းသၢမ် ဢၼ်ဝႃႈၼၼ်ႉ တေတႄႇတႄႉယဝ်ႉႁိုဝ်ၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵေႃႈပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၼႆၶႃႈ။ ၶေႃႈလႂ်တွၼ်ႈလႂ်တီႈဢမ်ႇတႅၵ်ႇလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ၽိူမ်ႉထႅမ်မႃးလႆႈယူႇ ႁဵတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈဝေႇၼေႇၸူႇဝေႇလႃႇၼႆၵေႃႈ လီၶဝ်ႈၸႂ်ဝႆႉၼင်ႇၵဝ်ႇၶႃႈၼႃႇ။ မိူင်းၶဝ်ၼႆႉပဵၼ်မိူင်းတီႈမီးၼမ်ႉမၼ်းၼမ်ၼႃႇၼႆၶႃႈဝႃႈ။ ၵူၺ်းၵႃႈဝႃႈ ပဵၼ်မိူင်းတီႈ ၵူၼ်းမိူင်းၵေႃႈ သမ်ႉမိူၼ်ႁၢင်ႈဢမ်ႇပေႃးလႆႈၸႂ်ၽူႈၼမ်းၶဝ်ၶႃႈၼေႃႈ။ ဝၢႆးႁေၽူႈၼမ်းၶဝ် ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉၼႆ တႅၼ်းတီႈၵူၼ်းမိူင်းတေမွင်ၸႂ် တေႁွင်ႉႁႆႈၼေႃႈ သမ်ႉဢွၼ်ၵၼ်ဢွၵ်ႇမႃး ႁူမ်ႁူမ်ၸူမ်းၸူမ်း ၵျေႃႇမူၼ်ႈသိူဝ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။